ဢေႃႈၶႃႈ။ ဢၼ်ၼၼ်ႉၵေႃႈ ပဵၼ်ၶေႃႈမုၼ်းလီလီ တီႈဢၼ်ၶႃႈၶဝ်လႆႈႁဵတ်းၵၢၼ်ၼႆႉၵေႃႈ လႆႈပဵၼ်တူဝ်ထူပ်းၶႃႈၼေႃႈ။ ယဝ်ႉၵေႃႈ မႃးလၢတ်ႈၼႄ လႅၵ်ႈပဵၼ်ၶႂၢမ်းႁူႉ တွၼ်ႈတႃႇပီႈၼွင်ႉၶဝ်ၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးမွၵ်ႈၵႃႈၼႆႉၶႃႈ။ ၵၢၼ်လႅၵ်ႈပဵၼ်ၶႂၢမ်းႁူႉၵေႃႈ ၼႂ်းလိူင်ႈၶွင်ၵၢၼ်လႆႈသၼ်သၢတ်ႈထႆးၶွင်လုၵ်ႈဢွၼ်ႇ လႄႈၵေႃႈ ၵၢၼ်ၽူမ်ႈၸိုဝ်ႈၶဝ်ၼႂ်းထပဵၼ်းဝၢၼ်ႈ ၵၢၼ်ၶဝ်ႈလဵၵ်ႈထီႈဝၢၼ်ႈ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ထူပ်းၵၼ်ၶလိပ်ႉဝီႇတီႇဢူဝ်ႇၼႃႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵၢပ်ႈၵၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈ။